မိူဝ်ႈၼႆႉၵေႃႈ တေမႃးႁေႃးၼႄ ၵႂၢမ်းသင်ႇသွၼ် ၸဝ်ႈၶူးဝႃးဝုၼ်းၸုမ်ႉႁဝ်းၶႃႈ တႅမ်ႈဝႆႉ ၵိူတ်ႇပဵၼ်ၵူၼ်းမႃး ယႃႇဝႃႈသွၼ်ယၢပ်ႇ ယႃႇပွင်ႁၢပ်ႇၶူဝ်းၼၵ်း ယႃႇလၵ်ႉၸင်းၸဝ်ႈၵဝ်ႇ ယႃႇလဵင်ႉငူးႁဝ်ႇဝႆႉၼႂ်းၸႂ် ယၢၼ်ၵႆ လေႃးၽ တေႃးသ မေႃးႁ ဢဝိၸ်ႉၸႃႇ ပွင်ႁႃတၢင်းၵတ်းယဵၼ် ၼိပ်ႉပၢၼ်ႇတႃႉၼေႃႈ။ ၸုၼ်ႉပႅတ်ႈလေႃးၽ ၸပ်းႁဵတ်းၵၢၼ်တႃႇၼ ၸုၼ်ႉပႅတ်ႈတေႃးသ ၸပ်းႁဵတ်းၵၢၼ်သီႇလ ၸုၼ်ႉပႅတ်ႈမေႃးႁ ဢဝိၸ်ႉၸႃႇ ၸပ်းႁဵတ်းၽႃႇဝၼႃႇ ႁုပ်ႈၼၢမ်ႇ သင်ႇၶႃႇရတြႃး ဢမ်ႇမၼ်ႈဢမ်ႇၵိုမ်း မၼ်းပဵၼ်လူႉယူႇတႃႇသေႇ တေယဝ်ႉႁုပ်ႈ ပဵၼ်လူႉဢဝ်ၺၢၼ်ႇ ၼႆႉၸွမ်းႁူႉ ဢဝ်ပဵၼ်လူႉသုတ်း ၼိပ်ႉပၢၼ်ႇၽုတ်းပဵၼ်မႃးတႄႉယဝ်ႉၼေႃႈ။ ၶဝ်ႈတေသဵင်ႈၵိၼ်ဝၢၼ် ၵူၼ်းတေၽၢၼ်ၼွၼ်းလႆႈ တြႃးငိုၼ်းၶမ်းၵႅဝ်ႈသႅင် မီးယူႇၵူႈငဝ်ႈမႆႉ ပေႃးၽႂ်ၵႆႉမၼ်းတၢင်ႇမီး ပေႃးမီးသတိတြႃး လႆႈၺႃးတၢင်းၵတ်းယဵၼ်တႄႉယဝ်ႉ။